သိၼ်ၵႂႃႇၼႆ ဢွင်ႈၵၢၼ်ဢုပ်ႇတၢင်းၶၼ်ႇထႃႇဢၼ် တၢင်းတြႃးသင်ႇ ဢိမႃႇႁံ ဢတၼႃႇဝံ ပုတ်ႉထသ်သ ပရိၸႃႇသႃႇမိ တႃႇတိၶၼ်ႇထႃႇ ၶိူင်ႈပိင်ႇၺၢပ်ႈၼႆႉ ၽြႃးပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁံ ဢတၼႃႇဝံ ထမ်ႇမသ်သ ပရိၸႃႇသႃႇမိ တႃႇတိၶၼ်ႇထႃႇ ၶိူင်ႈပိင်ႇၺၢပ်ႈၼႆႉ ၽြႃးထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁံ ဢတၼႃႇဝံ သင်ႇၶသ်သ ပရိၸႃႇသႃႇမိ တႃႇတိၶၼ်ႇထႃႇ ၶိူင်ႈပိင်ႇၺၢပ်ႈၼႆႉ ၽြႃးဢရိယသင်ႇၶၸဝ်ႈဢေႃႈ။ ဢေႃႈ သိၼ်ၵႂႃႇၼႆႉ လူင်းသေ ဢွင်ႈၵၢၼ်ၵၼ်ႇတေႃး ဢရိယႃႇၵၼ်ႇၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၵွၼ်ႇၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ ၼင်ႇၵၢၼ်လူင်းသၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃး ၸိူဝ်းၼၼ်ႉ ၵႃႈၼၼ်ႉၵေႃႈ ပေႃးပွႆႇဝၢင်း ၶွၼ်ႈပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်လၢႆးလူင် ဢၼ်ႁဵတ်းၵၢမ်ႇ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵ်းၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မီးလီမီးသၢႆး ၼင်ႇၵွင်ႈၵၢင်ႇၼၼ်ႉ ၶီႇၼႂ်းယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃး ၶႃႈႁဝ်းၵေႃႈ ဝူၼ်ႉတီႈ ဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မီးလီမီးသၢႆး ၼင်ႇၵွင်ႈၵၢင်ႇၼၼ်ႉ ၶီႇၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ် ၵူႈၸဝ်ႈၵူႈပႃး ယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ တူၼ်တူဝ်ၸဝ်ႈ တင်းၼမ်ၼၼ်ႉၼႆသင် ၽွင်းယၢမ်းလဵဝ်ၼၼ်ႉၼႆသင် ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ႁႂ်ႈတမ်းမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈဝႆႉ ၸႂ်ႁတ်းႁတ်းႁၢၼ်ႁၢၼ်သေ ၽဝတြႃးပၺ်ႇၺႃႇ လႆႈပဵၼ်ဢၼ်ႇတရၢႆး ႁႂ်ႈတမ်းမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵေႃႈ ဝၼ်းတႃႇမိူဝ်းၼႃႈ ၸွမ်းၵၼ်ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႅတ်ႈတႃႇ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼႆႉ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁၢင်ႈၽႅင်မၼ်းလႄႈ ႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇ ပူၼ်ႉၼိပ်ႉပၢၼ်ႇ ၵတ်းယဵၼ် ၶၼ်ၶၼ်ၽႂ်းၽႂ်း သၵ်းၵမ်းလႄႈတႃႉၼေႃႈ။ ပီပုတ်ႉထသႃႇသၼႃႇ 2568 ဝႃႇ လိူၼ် 12 ၶိုၼ်ႈ 3 ၶမ်ႈ ပီၸုလသၵ်ႉၵရႃႇၸႃႇ 1386 တူဝ် ပီၶရိတ်ႉ ဝၼ်းထီႉ 5 လိူၼ် 10 ပီ 2024 ဢၼ်ၼႆႉ ႁဝ်းၵေႃႈ တေလႆႈမႃး သပ်းလႅင်း ဢထိပၢႆး လၢႆးၸၢင်ႈတိုဝ်းၵမ် ဢၼတ်ႉတဝိပသ်သၼႃႇ ႁွင်ႉဝႃႈ ဢၼတ်ႉတဝိပသ်သၼႃႇ ၵမ်ႇမထၢၼ်း ပၢင်ၸၢင်ႈၵမ်တြႃး ပွၵ်ႈၵမ်းထူၼ်ႈ 12 ၼႂ်းၶၢဝ်းယၢမ်း 8 မူင်း ထိုင် 10 မူင်း။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးႁဵတ်းလၢႆးၸၢင်ႈ လၢႆးတိုဝ်းလၢႆးၵမ် ဢွၼ်တၢင်းသုတ်းၼႆႉ ႁဝ်း ၵွၼ်ႇၼၼ်ႉ ႁဝ်းတေၼင်ႈ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းၼၼ်ႉၼႆၵေႃႈ ၶိုဝ်းႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ၊ မိုဝ်းသွင်ၶွၼ်တၢင်ႇတၵ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ၶဵင်ႈပူၼ်ႉ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈ မၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတ။ ဢၼတ်ႉတ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းဢမ်ႇပဵၼ်ၶွင်ႁဝ်း၊ မၼ်းဢမ်ႇမီးၶွင်ႁဝ်း၊ ၼႆဝႃႈ ဢၼတ်ႉတ။ ဢၼ်ႁဝ်းၵႂႃႇဝူၼ်ႉၼၼ်ႉ ၸႂ်တီႈဢၼ်မၼ်းၽူင်ႈၽူင်ႈပိဝ်ပိဝ်ၼၼ်ႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယိမ်ဝႃႈ မီးၶွင်ပိူၼ်ႈ မီးၶွင်ၶဝ် မီးၶွင်ႁဝ်း မီးၶွင်ၵဝ်။ ဢၼတ်ႉတၼႆႉ ပွင်ႇဝႃႈ ပိူၼ်ႈၵေႃႈဢမ်ႇမီး၊ ႁဝ်းၵေႃႈဢမ်ႇမီး၊ ၶဝ်ၼၼ်ႉၵေႃႈဢမ်ႇမီး၊ ၵဝ်ၼႆႉၵေႃႈဢမ်ႇမီး၊ ၼႆႉႁွင်ႉဝႃႈပဵၼ်ဢၼတ်ႉတ။ ၵူၺ်းၵႃႈ ဢွၼ်တၢင်းၼႆႉ ႁဝ်းဢမ်ႇပႆႇႁၼ်ၸဵပ်းႁၼ်တုၵ်ႉၶတိူဝ်ႈၵေႃႈ ဢမ်ႇပႆႇပွင်ႇၸႂ်ဢၼတ်ႉတလီလီတိူဝ်ႈၼႆၵေႃႈ ႁဝ်းတူၺ်းတီႈဢၼ်လူမ်းႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း၊ ႁၢႆၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ႁၢႆၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈ ၵိူတ်ႇ ဢွၵ်ႇ တၢႆ၊ ၵိူတ်ႇ တၢႆ ၵိူတ်ႇ တၢႆ၊ ၶဝ်ႈ ၵိူတ်ႇ ဢွၵ်ႇ လပ်း၊ ၵိူတ်ႇ လပ်း ၵိူတ်ႇ လပ်း၊ ပွင်း ၵိူတ်ႇ ဝႅပ်ႈ တၢႆ ႁဵတ်းၸိူင်ႉၼႆၵေႃႈလႆႈ။ ၵူၺ်းၵႃႈ မၼ်းဢမ်ႇၸႂ်ႈတူၺ်း ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁဝ်းမီးပိင်ႇၺႃႇ တူၺ်းလီလီဝႃႈ ၸွင်ႇမၼ်းပဵၼ်ၶွင်ႁဝ်းတႄႉ တူဝ်ၶွင်ႁဝ်းဢၼ်ဝႃႈၼၼ်ႉ ၸွင်ႇမၼ်းဢုပ်ႉပိူင်ႇလႆႈတႄႉ။ ယႃႇပေဝႃႈသင်တိူဝ်ႈ တီႈလူမ်းႁၢႆၸႂ်ၶဝ်ႈဢွၵ်ႇၶွင်ႁဝ်းၼၼ်ႉ ႁႂ်ႈႁဝ်းၵႂႃႇဢုပ်ႉပိူင်ႇမၼ်းတူၺ်း ၸွင်ႇတေလႆႈဢမ်ႇလႆႈ။ ပေႃးမၼ်းၶဝ်ႈယဝ်ႉၼႆ ယႃႇပေဢွၵ်ႇလႄႈ တေလႆႈဢမ်ႇလႆႈ။ ပေႃးမၼ်းဢွၵ်ႇယဝ်ႉ ယႃႇပေၶဝ်ႈၶိုၼ်း တေလႆႈဢမ်ႇလႆႈ။ တွင်ႉတီႈမၼ်းပွင်းၼၼ်ႉၼႆ ယႃႇပေဝႅပ်ႈၶိုၼ်းလူးၼႆ တေလႆႈဢမ်ႇလႆႈ။ ဢၼ်မၼ်းဝႅပ်ႈၵႂႃႇၼၼ်ႉၼႆ ယႃႇပေႁႂ်ႈမၼ်းပွင်းလူးၼႆ တေလႆႈဢမ်ႇလႆႈ။ ပေႃးဝႃႈမၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၵေႃႈ ႁူႉဝႃႈမၼ်းတေတၢႆၵူၺ်း။ ပေႃးမၼ်းဢွၵ်ႇယဝ်ႉ မၼ်းဢမ်ႇၶဝ်ႈ၊ ၶဝ်ႈယဝ်ႉ ဢမ်ႇဢွၵ်ႇၵေႃႈတၢႆၵူၺ်း။ ပေႃးဝႃႈမၼ်းပွင်းယဝ်ႉၼႆ မၼ်းဢမ်ႇဝႅပ်ႈၵေႃႈတၢႆဢႃႈ၊ ဝႅပ်ႈယဝ်ႉ မၼ်းဢမ်ႇပွင်းၶိုၼ်းၼႆၵေႃႈတၢႆဢႃႈ။ လိူဝ်သေတၢႆၼႆႉ မၼ်းဢမ်ႇမီးဢၼ်လႂ်ထႅင်ႈ။ လႄႈၵေႃႈ ပိူဝ်ႈၼၼ်ၼႆ ပေႃးဝႃႈႁဝ်းယင်းတိုၵ်ႉမီးလူမ်းႁၢႆၸႂ်ၶဝ်ႈဢွၵ်ႇၼႆ ပွင်ႇဝႃႈယင်းဢမ်ႇပႆႇတၢႆတိူဝ်ႈ၊ ယင်းတိုၵ်ႉမီးယူႇ၊ ယင်းတိုၵ်ႉပဵၼ်ဢၼ်တႄႉယူႇမႃးယဝ်ႉ။ လႄႈၵေႃႈ ပိူဝ်ႈၼၼ်ၼႆ တီႈဢၼ်ႁဝ်းမႃးဝူၼ်ႉတူၺ်းတီႈၼႂ်းတူဝ်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈဝႃႈဢမ်ႇပဵၼ်တြႃး၊ မၼ်းဢမ်ႇၸႂ်ႈဝႃႈပဵၼ် ဝူၼ်ႉလၢႆလၢႆဝႆႉ ဢမ်ႇၸႂ်ႈ၊ မၼ်းပဵၼ်တြႃးဢၼ်ၼိုင်ႈ။ ၶႅၼ်းလိူဝ်ႁဝ်းတေၵႂႃႇဝူၼ်ႉ တီႈမၼ်းဢမ်ႇမီးၼမ်ႉမီးတူဝ်ႈ။ ၸင်ႇဝႃႈ ဢၼ်ႁဝ်းၼင်ႈယူႇၸိူင်ႉၼႆၼႆႉ ႁဝ်းၵေႃႈဝူၼ်ႉတူၺ်း ၸဵၼ်းၸႃးတူၺ်း တင်ႈတႄႇႁူဝ်ထိုင်တိၼ်ၶွင်ႁဝ်းၼႆႉ မၼ်းမီးဢၼ်လႂ်ၽွင်ႈ၊ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢသၢၵ်ႈႁဝ်းၵေႃႈၼမ်မႃး။ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၼမ်မႃးၼႆႉ ႁဝ်းၼုမ်ႇမႃးၵေႃႈဢမ်ႇၸႂ်ႈ။ ဢသၢၵ်ႈၼမ်မႃးၵေႃႈ ႁူႉဝႃႈမၼ်းထဝ်ႈမႃးၼႆႉ။ ဢသၢၵ်ႈၼမ်မႃးထဝ်ႈမႃးၼႆႉၵေႃႈ ဢမ်ႇၸႂ်ႈဝႃႈ ယေႃးၵႃႇၼႆႉ မၼ်းတေႁၢႆၸွမ်းဢသၢၵ်ႈ ဢမ်ႇၸႂ်ႈ။ ႁူႉဝႃႈ ဢသၢၵ်ႈၼမ်မႃးထဝ်ႈမႃးၵေႃႈ ယေႃးၵႃႇၵေႃႈၼမ်မႃးၸွမ်း။ ထိုင်တီႈ ၵမ်းလိုၼ်းသုတ်းမႃးၼႆႉၵေႃႈ ႁူႉဝႃႈ တိုၼ်းတေတၢႆၼၼ်ႉၵေႃႈ ဢၼ်ၼႆႉ ပေႃးတေဢဝ်တႃၼိူဝ်တူၺ်းၵေႃႈ ႁဝ်းၵေႃႈတိုၼ်းဢုပ်ႉပိူင်ႇလႆႈ၊ တိုၼ်းၵႂႃႇၸီႉသင်ႇမၼ်းလႆႈ၊ တိုၼ်းဝၢင်းၶပ်းမၼ်းလႆႈ။ ဢၼ်ႁဝ်းမေႃဝူၼ်ႉၼႂ်းတူဝ်ႁဝ်းၼႆႉ ပိူၼ်ႈႁွင်ႉဝႃႈၸိုဝ်ႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ တူၺ်းတူဝ် ႁႂ်ႈႁၼ်ၼႂ်းတူဝ်ၼၼ်ႉ ဢမ်ႇၸႂ်ႈဝႃႈ မၼ်းဢမ်ႇၸႂ်ႈတြႃး ဢမ်ႇၸႂ်ႈ၊ မၼ်းပဵၼ်တြႃး။ ၸိူဝ်းၼႆႉႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ တီႈတႄႉ မၼ်းဢမ်ႇၸႂ်ႈတူဝ်ၶွင်ႁဝ်းဢႃႈ၊ မၼ်းပဵၼ်ၵႃႇယဢၼ်ၼိုင်ႈ ပဵၼ်ယုၵ်ႈဢၼ်ၼိုင်ႈဢႃႈ။ တီႈဢၼ်ႁဝ်းမေႃပွႆႇၽႃႇဝၢင်းဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း ဢၼ်ဝႃႈၼၼ်ႉ ၵေႃႈႁဝ်းၸဵၼ်းၸႃးဝူၼ်ႉတူၺ်းလီလီဢႃႈ။ ဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၸွင်ႇမၼ်းပိူင်ႇ၊ ၸွင်ႇမၼ်းမိူၼ်ၵဝ်ႇ၊ ၸွင်ႇမၼ်းဢမ်ႇၸႂ်ႈၶၢႆႉတိၵ်းတိၵ်းၼႃႇ။ မၼ်းၶၢႆႉမႃး ၵူႈမိူဝ်ႈၵူႈဝၼ်း ၵူႈလိူၼ်ၵူႈပီလူင်။ ၵွပ်ႈပိူဝ်ႈၼၼ်ၼႃႇ မၼ်းၸင်ႇလႆႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ တူဝ်ၶွင်ႁဝ်း ဢၼ်ဝႃႈၼၼ်ႉ လႆႈဝႃႈ ၶွင်ဝႃႈ သမ်ႇမႃႇတိတ်ႉထိ ၶဝ်ၵေႃႈႁၼ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉၼႃႇ။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉၸိူင်ႉၼႆၵေႃႈ မၼ်းၵေႃႈပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ၵေႃႈၼႆ ပေႃးႁဝ်းမႃးဝူၼ်ႉလွင်ႈၸႂ်လူး မႃးၸဵၼ်းၸႃးလွင်ႈၸႂ်လူးၼႆ ၸႂ်တီႈမၼ်းၽုင်ႇပိဝ်ယူႇ ၽုင်ႇသၢၼ်ႇၽုင်ႇပိဝ်ၸိူင်ႉၼၼ်။ ဢမ်ႇပေႃးယဝ်ႉၵေႃႈ မၼ်းၵႂႃႇၸဵၼ်းၸႃးတၢင်းလင်ပူၼ်ႉမႃး၊ ပေႃးယဝ်ႉၵေႃႈ မၼ်းၵႂႃႇၸဵၼ်းၸႃးဝူၼ်ႉတၢင်းၼႃႈ တီႈဢၼ်ယင်းပႆႇထိုင်။ ပေႃးဢမ်ႇၸႂ်ႈၵေႃႈ မၼ်းႁၼ်ယူႇ မၼ်းၸဵၼ်းၸႃး ဢမ်ႇဝူၼ်ႉသင်၊ ၸဵၼ်းၸႃးဝူၼ်ႉယူႇၵေႃႈ သမ်ႉဢမ်ႇႁၼ်ၸိူင်ႉၼၼ်။ ၼႆၵေႃႈ ႁႂ်ႈႁဝ်းပေႃးႁူႉတၼ်းမၼ်း တလွတ်ႇဝေးလႃး၊ ႁႂ်ႈႁဝ်းပေႃးႁူႉတၼ်းမၼ်းသေႇသေႇ။ ဝႃႈတၢင်းလင် တီႈဢၼ်ပူၼ်ႉမႃးၼၼ်ႉၼႆၵေႃႈ မၼ်းယဝ်ႉ မၼ်းသုတ်း မၼ်းသဵင်ႈၵႂႃႇယဝ်ႉ၊ မၼ်းဢမ်ႇဢဝ်ၶိုၼ်းလႆႈၼၼ်ႉၼႃႇ။ တၢင်းလင်ပူၼ်ႉမႃး ႁဝ်းလႆႈႁဵတ်းသင်ဝႆႉၵေႃႈ မၼ်းၵေႃႈဢမ်ႇပိူင်ႇ မိူၼ်ၼင်ႇၵူၼ်းတၢႆၼၼ်ႉၼႃႇ။ ဢၼ်ႁဝ်းၵႂႃႇၸဵၼ်းၸႃးဝူၼ်ႉတၢင်းလင် တီႈၵေႃႈ တၢင်းၼႆႉတၢင်းၼႃႈ တီႈဢၼ်မၼ်းယင်းပႆႇမႃးထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း ထိုင်တီႈမိုၼ်းတႃမႃးၵေႃႈ မၼ်းဢမ်ႇမီးသင်တႄႉ။ ဢၼ်ႁဝ်းၵႂႃႇၸဵၼ်းၸႃးဝူၼ်ႉ မိူဝ်ႈၽုၵ်ႈမိူဝ်ႈႁိုဝ်း ပၢတ်ႈၼႃႈ လိူၼ်ၼႃႈ ပီၼႃႈ ၸိူင်ႉၼၼ် မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇၵူၺ်း။ ပေႃးႁဝ်းမိုၼ်းတႃမႃးၵေႃႈ မၼ်းၵေႃႈႁၢႆၵႂႃႇသဵင်ႈသဵင်ႈ၊ မၼ်းဢမ်ႇမီးသင်တႄႉ။ ၵမ်းၼႆႉ မၼ်းမႃးပျႃးႁႂ်ႈႁဝ်းႁၼ်ယူႇ ႁဝ်းၵေႃႈသမ်ႉၸဵၼ်းၸႃး ဢမ်ႇဝူၼ်ႉသင်။ ဢၼ်ၼႆႉၵေႃႈ မၼ်းပိူင်ႇ မိူၼ်ၼင်ႇၵူၼ်းတႃမွတ်ႇဢႃႈ၊ ႁၼ်ယူႇၵေႃႈသမ်ႉဢမ်ႇဝူၼ်ႉ၊ ဝူၼ်ႉယူႇၵေႃႈသမ်ႉဢမ်ႇႁၼ်ၼၼ်ႉ ႁွင်ႉဝႃႈၵူၼ်းတႃမွတ်ႇ။ ၵမ်းၼႆႉ ထိုင်တီႈၸႂ်ၼႆႉ ႁဝ်းတိုၼ်းယုမ်ႇဝႃႈ မၼ်းဢုပ်ႇပိူင်ႇလႆႈ၊ မၼ်းဢုပ်ႇပိူင်ႇလႆႈသေတႃႉၼႆၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်း တီႈမၼ်းပဵၼ်ယူႇ။ ထိုင်တီႈၵမ်းလိုၼ်းသုတ်း သုတ်းထၢႆႉမႃးၼႆၵေႃႈ မၼ်းပဵၼ်သင်တႄႉ ၸႂ်ႁဝ်းၼႆႉ ပေႃးပဵၼ်တၢၼ်ႇၼႆတၢၼ်ႇလိူဝ်။ ၵွပ်ႈပိူဝ်ႈဝႃႈ ၸႂ်ႁဝ်းၼၼ်ႉ မၼ်းဢုပ်ႇပိူင်ႇလႆႈ၊ မၼ်းဢမ်ႇၸႂ်ႈၶွင်ႁဝ်းလူး၊ မၼ်းၸင်ႇတေပဵၼ်ၸိူင်ႉၼႆဢေႃႈ။ ပေႃးမၼ်းဢမ်ႇၸႂ်ႈၶွင်ႁဝ်းၼႆ ပိူၼ်ႈသမ်ႉႁွင်ႉဝႃႈပဵၼ်သင်၊ ပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈၸႂ်ႁဝ်း၊ ဢမ်ႇပင်ၶပ်ႉ ဢမ်ႇၸီႉသင်ႇ ဢမ်ႇဢုပ်ႇပိူင်ႇမၼ်းလႆႈ။ ဢၼ်ႁဝ်းမေႃဝူၼ်ႉလွင်ႈၸႂ်ၸိူင်ႉၼႆ တေႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ။ မၼ်းဢမ်ႇၸႂ်ႈဝႃႈ ဢမ်ႇၸႂ်ႈတြႃး။ ဢၼ်ႁဝ်းၽိုၵ်းၵၼ်ယူႇ လွင်ႈတူဝ်လွင်ႈၸႂ်ၼႆႉၵေႃႈ ဢၼ်ၼႆႉမၼ်းပဵၼ်သွင်ဢေႃႈ။ ၵမ်းၼႆႉ သၢမ်မႃးၼႆႉ မၢင်ပွၵ်ႈၵေႃႈ တုၵ်ႉၶ ၶႂ်ႈႁွင်ႉၶႂ်ႈႁႆႈ ငုတ်းငိတ်းယူႇယၢပ်ႇၶိုၼ်ႈၶၼ်ႈ ၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ယူႇယၢပ်ႇၼႃႇ။ ပေႃးဝူၼ်ႉၶုၵ်းၸႂ်လႆႈမႃးမိူဝ်ႈလႂ်ၵေႃႈ ပေႃးၶႂ်ႈႁႆႈမိူဝ်ႈၼၼ်ႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ တုၵ်ႉၶ။ ၵူၺ်းၵႃႈ မၢင်ပွၵ်ႈၼႆႉ ၶႂ်ႈယုမ်ႉၶႂ်ႈၶူဝ်ႁင်းၵူၺ်း ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းဝႆႉယူႇ။ ၵူၺ်းၵႃႈ မၼ်းပဵၼ်လႆႈသေႇသေႇယူႇၼႃႇ၊ မၼ်းပဵၼ်လႆႈတလွတ်ႇဝေးလႃးယူႇၼႃႇ ၼႆသမ်ႉပဵၼ်လႆႈ၊ မၼ်းပဵၼ်ၸူဝ်ႈၵႅပ်ႈၸူဝ်ႈၶၢဝ်းဝႆႉ၊ မၼ်းပျေႃႇၸူဝ်ႈၵႅပ်ႈၸူဝ်ႈၶၢဝ်းဝႆႉ မၼ်းပျေႃႇတႄႉတႄႉ။ ၸင်ႇဝႃႈ ပေႃးလွင်ႈဢဝ်ဢၼ်ပျေႃႇဢၼ်မူၼ်ႈဝႃႈတႄႉၵေႃႈ မၼ်းၸႂ်ႈဝႃႈပဵၼ်ဢၼ်ထႃႇဝရ မၼ်းမၼ်ႈၵိုမ်းတႄႉ။ ပေႃးတေဝႃႈလွင်ႈတၢင်းတုၵ်ႉၶၼၼ်ႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ၵူၼ်းႁဝ်းၼႆႉ မၼ်းတေဢမ်ႇႁႆႈလႆႈ တင်းဝၼ်းတင်းၶိုၼ်းၼင်ႇၵဝ်ႇ၊ မၼ်းမီးမိူဝ်ႈၵိုတ်းမိူဝ်ႈလိုဝ်ႈ မိူဝ်ႈယင်ႉမႃးၵဝ်ႇ။ ၸင်ႇဝႃႈ ၵူၺ်းၵႃႈ ၵမ်ႈၼမ်ၼၼ်ႉ ၵူၼ်းႁဝ်းၼၼ်ႉ မၼ်းၸိူၵ်ႈဢၼ်ပျေႃႇဢၼ်မူၼ်ႈသိူဝ်း၊ ၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈဢႃႇႁႃႇရဢၼ်ဝၢၼ်ဢၼ်ၶႅမ်ႉ၊ ၸိူၵ်ႈၼုင်ႈ ၸိူၵ်ႈတိူဝ်ႉဢၼ်ၶႅမ်ႉဢၼ်လီ ၵဝ်ၸိူၵ်ႈၼႃႇ။ သဵင်ၼႆႉဢမ်ႇၸိူၵ်ႈ၊ ႁၢင်ႈၼႆႉၵေႃႈဢမ်ႇၸိူၵ်ႈ၊ ဢၢႆၼႆႉၵေႃႈဢမ်ႇၸိူၵ်ႈ၊ ဢရသႃႇၼႆႉၵေႃႈဢမ်ႇၸိူၵ်ႈၵိၼ်၊ ၵေႃႈဢမ်ႇၸိူၵ်ႈၼုင်ႈ၊ ၵဝ်တိုၼ်းဢမ်ႇၸိူၵ်ႈၼႆ။ ထမ်ႇမတႃႇၶွင်လေႃးၵ လူၵ်ႈလေႃးၵႁဝ်းၼႆႉ မၼ်းပဵၼ်ၸိူင်ႉၼၼ်။ ၵေႃႈႁူႉဝႃႈ မၼ်းၸိူၵ်ႈဢၼ်သဵင်လီႁၢင်ႈလီၼၼ်ႉၼႃႇ။ ဢၼ်သဵင်ဢမ်ႇၶႂ်ႈထွမ်ႇ ႁၢင်ႈဢၼ်ဢမ်ႇၶႂ်ႈတူၺ်းၼၼ်ႉၵေႃႈ ႁူႉဝႃႈမၼ်းၸိူၵ်ႈဢႃႈ။ ထမ်ႇမတႃႇၶွင်လေႃးၵၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ၸင်ႇလီႁွင်ႉဝႃႈပဵၼ်လေႃးၵုတ်ႉတရႃႇၼၼ်ႉ။ ဢၼ်ႁဝ်းမႃးဢွၼ်ၵၼ်ႁဵတ်းတြႃးၼၼ်ႉၵေႃႈ ၵမ်းၼႆႉ မၼ်းသမ်ႉသၢၼ်ၶတ်း မၼ်းၶတ်းလေႃးၵၼၼ်ႉၼႃႇ၊ မၼ်းလႆလွင်ႈၸွမ်းၼမ်ႉ မၼ်းသၢၼ်ၶတ်းလူၵ်ႈလေႃးၵ။ ဢၼ်တုၵ်ႉၶၼႆႉ မၼ်းပေႃႇၵိူတ်ႇၶိုၼ်ႈ ပဵၼ်မႃးၵႃႈႁိုဝ်ၼႆၵေႃႈ ယႃႇပေၵူဝ်မၼ်းၼႆႉ၊ ၵမ်းပေႃးယဝ်ႉ မၼ်းၵေႃႈတေၵႂႃႇ။ ဢၼ်သုၶ မၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ ၵမ်းပေႃးယဝ်ႉ မၼ်းတေၵႂႃႇ။ ၸင်ႇဝႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ ယူႇၽိုၵ်း တႃႇတေယူႇၸွမ်းတုၵ်ႉၶ။ ၵွပ်ႈပိူဝ်ႈတုၵ်ႉၶၼႆႉ မၼ်းပဵၼ်ၸိူင်ႉ မၼ်းမိူၼ်ငဝ်းလႅၼ်ႈလႅၼ်ႈၸွမ်းၵူၼ်ႇႁဝ်း။ ႁဝ်းၶႂ်ႈပၢႆႈၵႂႃႇတၢင်းလႂ်ၵေႃႈ မၼ်းတိုၼ်းလႅၼ်ႈၸွမ်းၵူၼ်ႇႁဝ်းယူႇသေႇသေႇ။ မၼ်းပူၼ်ႉမၼ်းလႆႈ။ ပေႃးဢမ်ႇပူၼ်ႉလႆႈၼႆ ႁဝ်းတေလႆႈႁဵၼ်းႁူႉယူႇၸွမ်းမၼ်း။ ပေႃးႁဝ်းႁဵၼ်းယူႇၸွမ်းမၼ်းၼႆ ယူႇတီႈလႂ်ၵေႃႈ မၼ်းပျေႃႇ။ ပေႃးႁဝ်းဢမ်ႇမေႃႁဵၼ်းယူႇၸွမ်းမၼ်းၼႆ ယူႇတီႈလႂ်ၵေႃႈ တုၵ်ႉၶ။ ၸင်ႇဝႃႈ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းမၼ်း။ ဢၼ်ၼႆႉ ပေႃးႁဝ်းမေႃၽိုၵ်းႁဵတ်းယူႇၸိူင်ႉၼႆ ၵူၺ်းၵႃႈ တႃႇႁဝ်းတေၽိုၵ်းမႃးႁဵတ်းယူႇၸိူင်ႉၼႆၼႆၵေႃႈ တႃႇတေႁဵတ်းလႆႈၼၼ်ႉၼႆၵေႃႈ တႃႇတေၵျၢင်ႉတိုဝ်းၵမ်ႁဵတ်းလႆႈၼၼ်ႉၼႆၵေႃႈ ႁဝ်းလူဝ်ႇမႃးၼင်ႈၼႆလႄႈ မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵေႃႈယိူၼ်ႉဢဝ် ဢူတ်းဢဝ် ယိူၼ်ႉဢဝ် ဢူတ်းဢဝ်။ ပေႃးဝႃႈမၼ်းၵႆႉၽၢၼ် ၵႆႉယိူၼ်ႉလႆႈယူႇတိၵ်းတိၵ်းၼႆၵေႃႈ မၼ်းတေႁူႉမႃး ဢရသႃႇၶွင်မၼ်းၼႃႇ မၼ်းပဵၼ်ၸိူင်ႉႁိုဝ်၊ ရူတ်ႉၶျၢတ်ႈၶွင်မၼ်းၼႃႇ မၼ်းပဵၼ်ၸိူင်ႉႁိုဝ်ၵေႃႈ မၼ်းတေႁူႉတေပွင်ႇမႃး။ ထိုင်တီႈပေႃးႁဝ်းယိူၼ်ႉဢူတ်းၵႂႃႇၼႆၵေႃႈ မၼ်းၵွႆႈၵွႆႈ ၽၢၼ်ၵႂႃႇ ၽၢၼ်ၵႂႃႇ ၽၢၼ်ၵႂႃႇ။ ဢၼ်ၼၵ်းၵေႃႈ မၼ်းၵေႃႈဝဝ်ၵႂႃႇ၊ ဢၼ်ၶႅင်မၼ်းၵေႃႈဢူၼ်ႇၵႂႃႇ။ ၸိူင်ႉၼႆ ဢၼ်မၼ်းမႆႈမၼ်းႁွၼ်ႉၼႆၵေႃႈ မၼ်းၵေႃႈယဵၼ်ၵႂႃႇ။ ပေႃးႁဝ်းတူၺ်းယူႇတိၵ်းတိၵ်းတႄႉ မၼ်းတေပဵၼ်ၸိူင်ႉၼၼ်။ တူဝ်ႁဝ်းၵေႃႈယဵၼ် ၸႂ်ႁဝ်းၵေႃႈယဵၼ်။ ပေႃးႁဝ်းဢမ်ႇၽိုၵ်းလႆႈၼႆ ပေႃးမၼ်းၸဵပ်း မၼ်းသႅပ်ႇ မၼ်းမႆႈမႃးၼၼ်ႉ မၼ်းတုၵ်ႉၶမၼ်းၼၼ်ႉ ႁဝ်းဢမ်ႇယိူၼ်ႉလႆႈ ဢူတ်းလႆႈၵေႃႈ ႁဝ်းၶႂ်ႈၶိုၼ်ႈမၼ်းတိၵ်းတိၵ်းၼႃႇ ဢဝ်ၸႂ်မၼ်းဝႃႈတိၵ်းတိၵ်းလူး။ ၵေႃႈၼႆ ႁဝ်းမႃးၶတ်းၸႂ် ဢမ်ႇၸွမ်းၸႂ်ၼၼ်ႉၼႃႇ။ တူၺ်းလူး မိူဝ်ႈလႂ် မိူဝ်ႈလႂ် မႂ်းၵေႃႈသင်ႇၵဝ်မႃး၊ မိူဝ်ႈလႂ် မိူဝ်ႈလႂ် မႂ်းၸီႉၵဝ်သေႇသေႇ။ မိူဝ်ႈလႂ်ၵေႃႈ ၵဝ်ပဵၼ်လုၵ်ႈၼွင်ႉတပႄးမႂ်းယူႇတိၵ်းတိၵ်း။ ၵမ်းၼႆႉ ၵဝ်တေဢမ်ႇၸွမ်းၸႂ်မႂ်းတူၺ်းလူး တေပဵၼ်ၸိူင်ႉႁိုဝ်ၼႆၵေႃႈ ၵေႃႈၸၢမ်းတူၺ်း။ တီႈတႄႉၼႆႉ ႁဝ်းဢမ်ႇပေႃးလူဝ်ႇလႆႈၸွမ်းမၼ်းၵေႃႈႁိုဝ်။ ႁဝ်းလူဝ်ႇဢဝ်ၸွမ်းထမ်းဝႃႈ ဢၼ်ႁဝ်းမေႃဝူၼ်ႉဝၢင်း လွင်ႈတၢင်းတုၵ်ႉၶ လွင်ႈတၢင်းသုၶၼႆႉ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတၼႃႇ ႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ၵမ်းၼႆႉ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉ လူဝ်ႇပဵၼ်ၸိူင်ႉႁိုဝ်။ ပွင်ႇဝႃႈ တီႈတူဝ်လႄႈၸႂ် တူဝ်ႁဝ်းလႄႈသင် ၸႂ်ႁဝ်းလႄႈသင် ဝေႇတၼႃႇၶွင်ႁဝ်းၼၼ်ႉလႄႈသင်ၼႆႉ ဢၼ်ၼႆႉ ႁဝ်းမေႃၸုၼ်ႉမေႃၽႃႇဝၢင်းလႆႈ။ မၼ်းမႃးတီႈတူဝ် ပေႃးႁဝ်းႁူႉဝႃႈ ဢေႃႈ မိူဝ်ႈလဵဝ်ၼႆႉ ၸဵပ်းၼႆႉ မၼ်းၵိူတ်ႇၶိုၼ်ႈမႃးတီႈတူဝ်ယဝ်ႉ၊ မၼ်းၵိူတ်ႇၶိုၼ်ႈမႃးတီႈတူဝ်ၶွင်ၵဝ်ယဝ်ႉ။ တူဝ်ၵဝ်ၼႆႉ မၼ်းဢမ်ႇမီး၊ မၼ်းပဵၼ်ဢၼတ်ႉတ။ ၵမ်းၼႆႉ ပေႃးမၼ်းမႃးတီႈၸႂ်ယဝ်ႉၼႆၵေႃႈ ၸႂ်ၼႆႉၵေႃႈ ဢမ်ႇမီး ပဵၼ်ဢၼတ်ႉတ။ ပေႃးဝႃႈမၼ်းမႃးတီႈၸဵပ်းယဝ်ႉၼႆၵေႃႈ ၸဵပ်းၼႆႉၵေႃႈ ဢမ်ႇမီး ပဵၼ်ဢၼတ်ႉတ။ ဢၼ်ၼၼ်ႉ ပွင်ႇဝႃႈ ပဵၼ်ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ႁဝ်းဝူၼ်ႉယူႇၵူႈဝၼ်း ႁဵတ်းယူႇၵူႈဝၼ်းၼႆႉ မၼ်းၶဝ်ႈပႃးၼႂ်း မႁႃႇသတိပထၢၼ်ႇသီႇ။ ပေႃးဝႃႈ မႁႃႇသတိပထၢၼ်ႇတႄႉ မၼ်းပဵၼ်ပရမတ်ႉ။ ပေႃးႁဝ်းၼင်ႈၵေႃႈ မၼ်းတိုၼ်းလႆႈတင်းသီႇဢၼ်ၵမ်းလဵဝ်။ ပေႃးဢၼ်ပဵၼ်ပိင်ႇၺၢပ်ႈၼၼ်ႉၼႆႉ မၼ်းတေလႆႈၵႂႃႇပႆလုၵ်ႉယၢင်ႈ မိူဝ်ႈၼင်ႈ မိူဝ်ႈလုၵ်ႉ မိူဝ်ႈၵႂႃႇ မိူဝ်ႈပႆ တေလႆႈဢဝ်သတိတူၺ်းၵႂႃႇ ယၢင်ႈၵႂႃႇၵႃႈႁိုဝ် ပႆၵႂႃႇၵႃႈႁိုဝ် ႁၼ်ၵႂႃႇၵႃႈႁိုဝ်ၼႆႉ ၼႆႉႁွင်ႉပဵၼ်သတိပထၢၼ်ႇၼႆႉ ပိင်ႇၺၢပ်ႈ။ ဢၼ်ႁဝ်းမႃးႁဵတ်းမိူဝ်ႈလဵဝ်ၼႆႉ မၼ်းပဵၼ်သတိပထၢၼ်ႇၼႂ်းပရမတ်ႉ။ ပေႃးႁဝ်းၼင်ႈတူၺ်းၼႆၵေႃႈ မၼ်းတိုၼ်းႁၼ်သီႇဢၼ်ၵမ်းလဵဝ် မိူၼ်ၼင်ႇဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼႃႇ။ ဢၼ်ၼႆႉႁွင်ႉဝႃႈ ပဵၼ်မႁႃႇသတိပထၢၼ်ႇသီႇၼႃႇ။ ၵေႃႈၼႆႉ ပေႃးပဵၼ်ဢၼ်မၼ်းလိုၵ်ႉလိူဝ် ဢၼ်တီႈဝႃႈမႃးထၢင်ႇၼၼ်ႉ မၼ်းသမ်ႉပဵၼ်ၸိူင်ႉႁိုဝ်။ တူၺ်းတူဝ်ႁၼ်ၼႂ်းတူဝ်၊ တူၺ်းၸႂ်ႁၼ်ၼႂ်းၸႂ်၊ တူၺ်းၸဵပ်းႁၼ်ၼႂ်းၸဵပ်း၊ တူၺ်းထမ်းႁၼ်ၼႂ်းထမ်း။ တူၺ်းတူဝ်ႁၼ်ၼႂ်းတူဝ်ၼႆႉ ပဵၼ်ၸိူင်ႉႁိုဝ်ၼႆ ဢၼ်ႁဝ်းမႃးၼင်ႈ တူၺ်းယူႇမိူဝ်ႈလဵဝ်ၼႆႉ ဢၼ်ႁဝ်းလူဝ်ႇႁၼ်တႄႉၵေႃႈ မၼ်းလူဝ်ႇႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်ႇသၢၼ်ႇ သၼ်ႇဝႆ ၶူမ်တႆႇ ၸိူဝ်းၼႆႉ ဢၼ်မၼ်းၵိူတ်ႇၶိုၼ်ႈမႃး ပိုင်ႈဢိင်လိူဝ်သေ ၵႃႇယႃႇဢၼ်တူဝ်ၼႆႉလႄႈ မၼ်းၸင်ႇတေၵိူတ်ႇၶိုၼ်ႈမႃး။ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လိူဝ် ၵႃႇယႃႇတူဝ်ၼႆႉ မၼ်းၵိူတ်ႇၶိုၼ်ႈမႃးယဝ်ႉၼႆလႄႈ ၼႆႉမၼ်းႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ။ ၵေႃႈၼႆႉ မၼ်းတေမီးသွင်တူဝ်ဢႃႈ တီႈဢၼ်မၼ်းႁၼ်ၽိတ်း ဝူၼ်ႉၽိတ်းဝႆႉၼၼ်ႉ ႁၼ်ဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်ၼၼ်ႉၼႃႇ။ ပေႃးမၼ်းႁၼ်ၸဵပ်းမႃးၵေႃႈ မၼ်းၵေႃႈၵဝ် မၼ်းၵေႃႈမႃးၸွမ်းဢႃႈ ႁူဝ်ၵဝ် ၶႃၵဝ် မိုဝ်းၵဝ် ၸႂ်ၵဝ် ၸိူင်ႉၼႆ။ ႁူဝ်ၵဝ်ဢမ်ႇမီး ၶႃၵဝ်ဢမ်ႇမီး မိုဝ်းၵဝ်ဢမ်ႇမီး တူဝ်ၵဝ်ဢမ်ႇမီး ၵူၼ်ႇၵဝ်ဢမ်ႇမီး မၼ်းပဵၼ်ဢၼတ်ႉတ။ ဢဝ်ဝႃႈ တူၺ်းတူဝ် ႁၼ်ၼႂ်းတူဝ် ႁိုဝ်ႁၼ်ဝႃႈမၼ်းဢမ်ႇမီးတူဝ်။ တူၺ်းၸႂ် ႁၼ်ၼႂ်းၸႂ်ၼႆႉ ႁၼ်ဝႃႈမၼ်းဢမ်ႇမီးၸႂ်ဝႃႈ။ တူၺ်းၸဵပ်း ႁၼ်ၼႂ်းၸဵပ်း ႁၼ်ဝႃႈမၼ်းဢမ်ႇမီးၸဵပ်းဝႃႈ။ လႄႈဝႃႈ တူၺ်းတူဝ် ႁၼ်ၼႂ်းတူဝ်ၼၼ်ႉ တီႈဢၼ်မၼ်းၵိူတ်ႇၶိုၼ်ႈမႃးယူႇ ၽွင်းယၢမ်းလဵဝ် ဢၼ်ၸဵပ်းသႅပ်ႇ ဢၼ်ႁွၼ်ႉ ဢၼ်မႆႈ ဢၼ်ၵႅၼ်ႇယူႇၸိူဝ်းၼၼ်ႉ မၼ်းပဵၼ်ယုၵ်ႈ မၼ်းဢမ်ႇၸႂ်ႈပဵၼ်တူဝ်ႁဝ်း။ ယုၵ်ႈၼႆႉ မၼ်းပဵၼ်သိုဝ်ႈဝႆႉ၊ ယုၵ်ႈၼႆႉ မၼ်းၵိူတ်ႇၵိူတ်ႇလပ်ႉလပ်ႉ ၵိူတ်ႇၵိူတ်ႇလပ်ႉလပ်ႉ တီႈတီႈၼႆႉ ႁွင်ႉဝႃႈ သၼ်တတိ။ သိုပ်ႇပဵၼ်သိုပ်ႇလု သိုပ်ႇပဵၼ်သိုပ်ႇလု ၵိူတ်ႇၵိူတ်ႇလပ်ႉလပ်ႉ ၵိူတ်ႇၵိူတ်ႇလပ်ႉလပ်ႉ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း၊ မၼ်းတိုၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလု တီႈတီႈၼႆႉ ႁွင်ႉဝႃႈပဵၼ်ယုၵ်ႈ ပဵၼ်ယုၵ်ႈထၢတ်ႈ၊ မၼ်းဢမ်ႇၸႂ်ႈတူဝ်ႁဝ်း၊ မၼ်းပဵၼ်ဢၼတ်ႉတ။ ၼႆႉၵေႃႈပဵၼ် တူၺ်းတူဝ်ႁၼ်ၼႂ်းတူဝ်ၼႃႇ၊ ဢၼ်ႁၼ်ၼႂ်းတူဝ်ၼၼ်ႉ ႁၼ်ဝႃႈမၼ်းဢမ်ႇမီးတူဝ်ၼၼ်ႉၼႃႇ မၼ်းပဵၼ်ဢၼတ်ႉတ။ ပေႃးမၼ်းဢမ်ႇမီးတူဝ် သမ်ႉပဵၼ်သင်ၼႆ ပဵၼ်ယုၵ်ႈ၊ မၼ်းဢမ်ႇၸႂ်ႈတူဝ်ႁဝ်း၊ တူဝ်ႁဝ်းၼႆႉ မၼ်းဢမ်ႇမီး ပဵၼ်ဢၼတ်ႉတ။ တူၺ်းၸႂ်ႁၼ်ၼႂ်းၸႂ်ၼႆႉ ၸႂ်ဢၼ်တီႈမၼ်းၵႂႃႇႁူႉဝႃႈ ၸဵပ်းၼႃႇ သႅပ်ႇၼႃႇ ၵႅၼ်ႇၼႃႇ လိူဝ်ဢူၵ်းလိူဝ်ၸႂ်ၼႃႇ ၸႂ်ပေႃးၶႂ်ႈၶၢတ်ႇဢႃႈ။ ပေႃးတႅင်းမႃးပဵၼ်ပွၵ်ႈပဵၼ်ၵမ်းဢႃႈ မႃးႁူဝ်ၸႂ်ၼႆႉ ၸႂ်ဢၼ်ဝႃႈၼႆႉ မၼ်းမီး ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉ မၼ်းပဵၼ်တုၵ်ႉၶ။ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ဢၼ်ႁဝ်းၵႂႃႇႁၼ်ၽိတ်းဝႃႈ ပဵၼ်ၸႂ်ႁဝ်းၼၼ်ႉ ဢၼ်ၼၼ်ႉၼႃႇ ပဵၼ်တူဝ်သမုတယသဵတ်ႈၸႃႇၼၼ်ႉ ပဵၼ်ႁဵတ်ႇၶွင်တုၵ်ႉၶၼၼ်ႉ။ ႁဝ်းသမ်ႉဢဝ်ႁဵတ်ႇတုၵ်ႉၶဢွၵ်ႇဢႃႈ။ ၸင်ႇဝႃႈ တူၺ်းၸႂ်ႁၼ်ၼႂ်းၸႂ် ဝႃႈမၼ်းဢမ်ႇမီးၸႂ်။ ပေႃးမၼ်းဢမ်ႇမီးၸႂ်ၼႆ မၼ်းသမ်ႉပဵၼ်သင်၊ မၼ်းပဵၼ်ၼၢမ်ႇထၢတ်ႈဢႃႈ။ ၼၢမ်ႇထၢတ်ႈသမ်ႉပဵၼ်ၸိူင်ႉႁိုဝ်။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၼ်ႇ သၼ်ႇဝႆ ၶူမ်တႆႇၼၼ်ႉ မၼ်းပဵၼ်ထၢတ်ႈလူမ်းဢႃႈ။ မၼ်းဢမ်ႇၸႂ်ႈပဵၼ်ၸႂ်ႁဝ်း။ ဢမ်ႇဝႃႈလႄႈ ဢၼတ်ႉတ။ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇၼၼ်ႉ ပဵၼ်ထၢတ်ႈလိၼ်ၼေႃႈ။ မၼ်းဢမ်ႇၸႂ်ႈၸႂ်ႁဝ်း ပဵၼ်ဢၼတ်ႉတ။ ဢၼ်မႆႈ ဢၼ်သႅပ်ႇ ဢၼ်ႁွၼ်ႉယူႇၼၼ်ႉ ဢၼ်ၵတ်း ဢၼ်ၼၢဝ်ၼၼ်ႉၼႆႉ ပဵၼ်သင်၊ ပဵၼ်ထၢတ်ႈၾႆးဢႃႈ။ မၼ်းဢမ်ႇၸႂ်ႈၸႂ်ႁဝ်း ပဵၼ်ဢၼတ်ႉတ။ ဢၼ်မၼ်းပဵၼ်ပဵၼ် ဢၼ်မၼ်းၵိူတ်ႇၵိူတ်ႇ ဢၼ်မၼ်းလပ်ႉလပ်ႉ ဢၼ်မၼ်းၸိုမ်းၸိုမ်းယွတ်ႇယွတ်ႇယူႇၸိူဝ်းၼၼ်ႉ ၼၼ်ႉပဵၼ်ထၢတ်ႈၼမ်ႉ။ မၼ်းဢမ်ႇၸႂ်ႈၸႂ်ႁဝ်း မၼ်းပဵၼ်ဢၼတ်ႉတ။ ၽွင်ႈဝႃႈမၼ်းပဵၼ်ၼၢမ်ႇထၢတ်ႈ။ တူၺ်းၸႂ် ႁၼ်ၼႂ်းၸႂ် ႁၼ်တီႈဝႃႈမၼ်းဢမ်ႇမီးၸႂ်။ ဢၼ်ၼႆႉႁွင်ႉဝႃႈပဵၼ် ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼႆႉၼႆႉ ဢၼ်မၼ်းပွင်ႇၸႅင်ႈလႅင်းၸႂ်ငၢႆႈငၢႆႈၼၼ်ႉ ဢၼ်ႁဝ်းဝႃႈသုၶတႄႉ ႁဝ်းဢမ်ႇလၢတ်ႈမၼ်းၼႃႇ။ ထိုင်တီႈၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ တူၺ်းၸဵပ်းႁိုဝ်ႁၼ်ၼႂ်းၸဵပ်း ႁၼ်ဝႃႈမၼ်းဢမ်ႇမီးၸဵပ်း။ ပွင်ႇဝႃႈ တူၺ်းၸဵပ်းႁိုဝ်ႁၼ်ၼႂ်းၸဵပ်း ႁၼ်ဝႃႈမၼ်းဢမ်ႇမီးၸဵပ်း။ ဢတ်ႉတသမ်ႉဝႃႈမီးၸဵပ်း ပဵၼ်ၸဵပ်းၵဝ် ပဵၼ်ၵဝ်ၸဵပ်း၊ ပဵၼ်သႅပ်ႇၵဝ် ပဵၼ်ၵဝ်သႅပ်ႇ၊ ပဵၼ်မႆႈၵဝ် ပဵၼ်ၵဝ်မႆႈ။ ၵဝ်ၵေႃႈဢမ်ႇမီး ၸဵပ်းၼၼ်ႉၵေႃႈမၼ်းဢမ်ႇမီး။ ပေႃးမၼ်းဢမ်ႇမီး မၼ်းသမ်ႉပဵၼ်သင်ၼႆ ပဵၼ်ဝေႇတၼႃႇထၢတ်ႈ။ မၼ်းပဵၼ်ထၢတ်ႈၶွင်ဝေႇတၼႃႇ။ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လိူဝ်သေ ရုပ်ႈထၢတ်ႈ ၼၢမ်ႇထၢတ်ႈ မၼ်းၸင်ႇလႆႈၵိူတ်ႇဝေႇတၼႃႇထၢတ်ႈ။ လွင်ႈတၢင်းတီႈဢၼ်မၼ်းသႅပ်ႇ မၼ်းမႆႈ မၼ်းႁွၼ်ႉ မိူၼ်ႁဝ်းၶီႇၵႃးၼၼ်ႉၼႃႇ။ ပေႃးႁဝ်းႁေႃႇၵႂႃႇႁိုင်ႁိုင်ၼႆၵေႃႈ မၼ်းၵေႃႈ ၼမ်ႉၵေႃႈၽူတ်ႉမႃးလူး ၼမ်ႉၼႂ်းၵႃးၼၼ်ႉ ၼမ်ႉၵေႃႈမႆႈမႃးလူး ၶိူင်ႈၸၢၵ်ႈမၼ်းၵေႃႈမႆႈမႃး မၢၵ်ႇလေႃႉမၼ်းၵေႃႈယင်းမႆႈလူး မၼ်းၵေႃႈပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လိူဝ်သေ ရုပ်ႈလႄႈၼၢမ်ႇ ပိုင်ႈဢိင်သေၼမ်ႉမၼ်းလႄႈ တူဝ်မၼ်းၼႆႉၵေႃႈ ပေႃးမၼ်းၶပ်ႉၵႂႃႇႁိုင်ႁိုင်မႃး မၼ်းၵေႃႈႁူႉဝႃႈမၼ်းမႆႈမႃးလႄႈ မၼ်းၵေႃႈပဵၼ်ထုင်းၸၢမ်ႇမၼ်းၵူၺ်းၼႃႇ။ ၵူၺ်းၵႃႈ ယႃႇပေၵူဝ် မၼ်းၶၢတ်ႇ မၼ်းပုတ်ႇ မၼ်းၵွႆ မၼ်းပင်း မၼ်းတႅၵ်ႇ ၼင်ႇၵဝ်ႇ။ ၵူၺ်းၵႃႈ ပိူၼ်ႈႁေႃႇၵႃး တင်းဝၼ်းတင်းဝၼ်းၼႆႉ ၸႂ်ႉၶၢဝ်းယၢမ်း 3 ၸူဝ်ႈမူင်း 4 ၸူဝ်ႈမူင်း 5 6 ၸူဝ်ႈမူင်း မၼ်းၵေႃႈဢမ်ႇပဵၼ်သင်လူး။ မၼ်းၵေႃႈမိူၼ်ၸိူင်ႉၼၼ်ၼႃႇ တူဝ်ႁဝ်းၼၼ်ႉၵေႃႈ ဢၼ်ႁဝ်းမႃးႁေႃႇ ၶၢဝ်းတၢင်း 2 ၸူဝ်ႈမူင်းၼႆတႄႉ မၼ်းၶႅၼ်းပဵၼ်သင်ဢႃႈ။ ယႃႇပေၵူဝ်ဝႃႈ မၼ်းတေမႆႈဢႃႈ ၶိူင်ႈမၼ်းၼႃႇ။ ယႃႇပေၵူဝ်ဝႃႈ ၼမ်ႉမၼ်းတေတႅၵ်ႇဢႃႈ မၼ်းပဵၼ်သင်ဢႃႈ မၼ်းတိုၼ်းၵႂႃႇလႆႈငၢႆႈငၢႆႈၵူၺ်း။ မၼ်းၵေႃႈပဵၼ်ၸိူင်ႉၼၼ်ၼႃႇ ၼႆႉႁွင်ႉဝႃႈပဵၼ်ၼၢမ်ႇထၢတ်ႈ ဢေႃႈ မၼ်းပဵၼ်ဝေႇတၼႃႇထၢတ်ႈ ၼႆႉႁွင်ႉဝႃႈ ဝေႇတၼႃႇၼုပတ်ႉသၼသတိပထၢၼ်ႇ ထမ်ႇမႃႇၼုပတ်ႉသၼသတိပထၢၼ်ႇ။ ထမ်ႇမႃႇၼၼ်ႉၵေႃႈ ပဵၼ်ၸိူဝ်းလႃႇ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ပေႃးမၼ်းဢမ်ႇၸႂ်ႈတူဝ်ႁဝ်း ပဵၼ်သင်လႃႇ ပဵၼ်ရုပ်ႈ၊ မၼ်းဢမ်ႇၸႂ်ႈၸႂ်ႁဝ်း ပဵၼ်သင် ပဵၼ်ဝိၺ်ႇၺၢၼ်ႇ၊ ပေႃးမၼ်းဢမ်ႇၸႂ်ႈၸဵပ်းႁဝ်း ပဵၼ်သင် ပဵၼ်ဝေႇတၼႃႇ။ ပွင်ႇဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း ဢမ်ႇၸႂ်ႈၸဵပ်းႁဝ်း၊ မၼ်းပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ဢတ်ႉတ သမ်ႉဝႃႈပဵၼ်ႁဝ်း ပဵၼ်တူဝ်ႁဝ်း ၸႂ်ႁဝ်း ပဵၼ်ၸဵပ်းၶွင်ႁဝ်း။ ဢၼတ်ႉတ သမ်ႉဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း ဢမ်ႇၸႂ်ႈၸႂ်ၶွင်ႁဝ်း ဢမ်ႇၸႂ်ႈၸဵပ်းၶွင်ႁဝ်း ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ပဵၼ်ထမ်ႇမႃႇၼုပတ်ႉသၼသတိပထၢၼ်ႇ။ ဢၼ်ႁဝ်းႁဵတ်းယူႇၸိူင်ႉၼႆၼႆႉ ပွင်ႇဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ဢၼ်ႁၼ်ၼႆႉ ၸႂ်ႈယဝ်ႉ မၢၼ်ႇယဝ်ႉ ဢမ်ႇၽိတ်းဢမ်ႇပိူင်ႇယဝ်ႉ။ သမ်ႇမႃႇသင်ႇၵပ်ႉပၼၼ်ႉၼႆႉၵေႃႈ ဢၼ်တီႈမိူဝ်းဝူၼ်ႉယူႇ ၽွင်းယၢမ်းလဵဝ်ၼႆႉ ၸိုဝ်ႈၸႂ်ႈမၢၼ်ႇမႅၼ်ႈယဝ်ႉ ဢမ်ႇၽိတ်းဢမ်ႇပိူင်ႇဢႃႈ။ ၼႆႉၸင်ႇတေႁွင်ႉ မႁႃႇသတိပထၢၼ်ႇၼႃႇ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆၵေႃႈ မၼ်းၵေႃႈၵႂႃႇႁွတ်ႈထိုင်တၢင်း ထိုင်တီႈထိုင်တၢင်းမၼ်းယဝ်ႉ။ ပေႃးမၼ်းၽိတ်းပိူင်ႈၵေႃႈ ပေႃးမၼ်းယင်းတိုၵ်ႉႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈယူႇၵေႃႈ မၼ်းၵေႃႈႁွတ်ႈထိုင်မိူဝ်ႈလႂ်မိူဝ်ႈၼၼ်ႉ။ ဢၼ်ၼႆႉၵေႃႈ လီဝူၼ်ႉယူႇၼင်ႇၵဝ်ႇ။ ၵမ်းၼႆႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ဢၼ်ၼႆႉ မၼ်းသမ်ႉလိုၵ်ႉလိူဝ်သေ ဢၼ်တီႈဝႃႈမႃးၼၼ်ႉၵွၼ်ႇ။ ၼႂ်းမႁႃႇသတိပထၢၼ်ႇ ဢၼ်ႁၼ်ယူႇၼႆႉ မၼ်းပဵၼ်ႁၼ်တီႈၵႃႇယႃႇ၊ ဢၼ်ႁူႉယူႇၼႆႉ မၼ်းပဵၼ်တီႈဝိၺ်ႇၺၢၼ်ႇ၊ ဢၼ်ႁပ်ႉဢၼ်ၼၼ်ႉ မၼ်းပဵၼ်တီႈဝေႇတၼႃႇ၊ ဢၼ်ဝၢင်းလႆႈၼႆႉၵေႃႈ ပိူဝ်ႈဝႃႈႁူႉႁဵတ်ႇတူဝ်တီႈမၼ်းဢမ်ႇမီးတူဝ်၊ ႁဵတ်ႇၸႂ်တီႈမၼ်းဢမ်ႇမီးၸႂ်၊ ႁဵတ်ႇၸဵပ်းတီႈမၼ်းဢမ်ႇမီးၸဵပ်းၼၼ်ႉ တေလႆႈဝၢင်းလႆႈ။ ပိူၼ်ႈႁွင်ႉဝႃႈ ဝၢင်းဢတ်ႉတ။ ဢတ်ႉတၼႆႉ မၼ်းပဵၼ်ႁဵတ်ႇတုၵ်ႉၶ။ ဝၢင်းသမ်ႉတေလႆႈႁဵတ်ႇၸိုဝ်ႈဝၢင်း၊ ဝၢင်းႁႂ်ႈပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈပဵၼ်ဢတ်ႉတ။ ဢၼ်ဝႃႈမၼ်းဢမ်ႇၸႂ်ႈပဵၼ်ဢတ်ႉတၼၼ်ႉ မၼ်းဢမ်ႇၸႂ်ႈပဵၼ်ၸဵပ်းႁဝ်း၊ ဢမ်ႇၸႂ်ႈတူဝ်ၵဝ်ၸဵပ်း ၸႂ်ၵဝ်ၸဵပ်း၊ ဢမ်ႇၸႂ်ႈဝႃႈၵဝ်ၼႆႉၸဵပ်း၊ ဢမ်ႇၸႂ်ႈဝႃႈတူဝ်ၵဝ်ၼႆႉတုၵ်ႉၶ၊ ဢမ်ႇၸႂ်ႈဝႃႈၸႂ်ၵဝ်ၼႆႉတုၵ်ႉၶ၊ ဢမ်ႇၸႂ်ႈဝႃႈၸဵပ်းၼႆႉမၼ်းပဵၼ်တုၵ်ႉၶ။ ၵဝ်ဢၼ်ဝႃႈၼႆႉ မၼ်းဢမ်ႇမီးၼႆႉ ပိူၼ်ႈႁွင်ႉဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ၼၼ်ႉတႄႉ မၼ်းၶဝ်ႈၸႂ်ငၢႆႈငၢႆႈၼၼ်ႉၼႆၵေႃႈ ၶႃႈမီးႁၼ် ႁၼ်ဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၵူၼ်ႈၵဝ်။ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်၊ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်၊ ၵဝ်ၼႆႉၵေႃႈ မၼ်းဢမ်ႇၸႂ်ႈၸဵပ်း၊ မၼ်းပဵၼ်ဢၼတ်ႉတ။ ထမ်းမီးၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၵေႃႈ ႁႂ်ႈႁဝ်းပေႃးႁူႉၼၼ်ႉ။ ၵေႃႈၼႆ ထၢင်ႇဢၼ်ၼိုင်ႈ ထမ်းမီးႁႂ်ႈႁၼ် ႁၼ်သင် ႁႂ်ႈႁၼ်ၸဵပ်း သႅပ်ႇ ၵႅၼ်ႇ တူင်ႉ တွတ်ႇ ၼဵတ်း သၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ်ႇ ၸပ်း ယၢႆ ၸိုမ်း ယွတ်ႇ ပဵၼ်လူႉ ၸိူဝ်းၼၼ်ႉ။ ထမ်းၸႂ်ႈႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ်ႇ ၸပ်း ယၢႆ ၸိုမ်း ယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၸိၼ်းၸႃးယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉၸဵၼ်းၸႃးၼၼ်ႉၼႆႉၵေႃႈ ႁႂ်ႈမၼ်းၽဵင်ႇပဵင်းၵၼ်။ ဝူၼ်ႉၸဵၼ်းၸႃးတေႃႇထိုင် ၸဵပ်းၼၼ်ႉပေႃးသုတ်း၊ ဝူၼ်ႉၸဵၼ်းၸႃးထိုင် တုၵ်ႉၶၼၼ်ႉပေႃးသုတ်း၊ ဝူၼ်ႉၸဵၼ်းၸႃးထိုင် ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈၼႃႇ။